မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၵူႈၸဝ်ႈၵူႈတူၼ်ၵူႈပႃး။ မႂ်ႇသုင် ပေႃႈမႄႈပီႈၼွင်ႉ လိၵ်ႈပႃးလိၵ်ႈလွင်ႈ ပႃႈၼႃႉလုင်းဢႃ ၼွင်ႉယိင်းၼွင်ႉၸၢႆး ၸဵမ်ၼုမ်ႇႁၢႆးၸၢႆးယိင်း ၵူႈၸဝ်ႈ တီႈယူႇၼႂ်းမိူင်းတႆးပွတ်းပိုၼ်ႉႁဝ်း ၵူႈဢွင်ႈတီႈ ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈႁဝ်းထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉ ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၸင်ႇတေလႆႈ ဢဝ်ႁူဝ်ၶေႃႈၶၢဝ်ႇငဝ်းလၢႆး ၵဵဝ်ႇၵပ်းလူၺ်ႈလွင်ႈ ၼႂ်းတွၼ်ႈၼွၵ်ႈမိူင်းၼၼ်ႉ ၼႆၶႃႈၼေႃႈ တီႈလူၺ်ႈလွင်ႈပၢင်သိုၵ်းယုင်ႈလႄႈ တိုၵ်းယိုဝ်းၵဝ်းၵၼ်ယူႇၼၼ်ႉ ၼႆၶႃႈၼေႃႈ။ ၶႃႈႁဝ်းတေလႆႈမႃးတေႃႇတႆႇပိုၼ်ၽၢဝ်ႇ ပွင်ႇလႅင်းၸႅင်ႈထိုင် လၢတ်ႈပဵၼ်ၽႃႇသႃႇၵႂၢမ်းတႆးႁဝ်းၼၼ်ႉၼႆ ၼင်ႇႁိုဝ် ပေႃႈမႄႈပီႈၼွင်ႉၶဝ် ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇလႆႈငိၼ်း လႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း တီႈဢၼ်ငဝ်းလၢႆးၼွၵ်ႈမိူင်းၼၼ်ႉ ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 26 လိူၼ်ထူၼ်ႈ 8 2026 ၼၼ်ႉ ၼႆၶႃႈၼေႃႈ။ မႅၼ်ႈယူႇၼႂ်းဝၼ်းပုတ်ႉ ၵေႃႈမႃးႁူပ်ႉထူပ်းၵၼ်ၼႃႈၶႃႈ ထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ၸင်ႇတေလႆႈမီးႁူဝ်ၶေႃႈၶၢဝ်ႇငဝ်းလၢႆး ၼိုင်ႈႁူဝ်ၶေႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလွင်ႈတၢင်းမိူင်းဢိတ်ႇသရေး ၼႆၶႃႈၼေႃႈ တီႈဢၼ် တၢင်းသီႇရီႇယႃႇ ၼႆၶႃႈၼေႃႈ။ တၢင်းမိူင်းဢိတ်ႇသရေးလႄႈ သီႇရီႇယႃႇ တီႈလႆႈပဵၼ်ပၢင်သိုၵ်းယုင်ႈလႄႈ တိုၵ်းၵၼ် ၼၼ်ႉၵေႃႈ ထူဝ်းၼႃႈသိုၵ်း လေႃႇတိုၵ်းၵၼ်ယူႇ ၼႂ်းယၢမ်းၽွင်းမိူဝ်ႈလဵဝ် ၼႆၶႃႈၼေႃႈ။ ႁဵတ်းသင်လႄႈ ဢိတ်ႇသရေးၼႆႉ လႆႈမီးၵၢၼ်ထႅင်ႈဢဵၼ်ႁႅင်းသိုၵ်း ၼၼ်ႉၵေႃႈ ၸႂ်ႉလၢၵ်ႈၼၢၵ်ႈၵွင်ႈၵၢင်ႇ ขีปนาวุธ ႁေ တၢင်ႇၶဝ်ႈၵႂႃႇ ဢိုမ်ၸူး တီႈႁိမ်း ၼႂ်းလႅၼ်လိၼ် ဢၼ်ၸပ်းမိူင်းသီႇရီႇယႃႇၼၼ်ႉ ၼႆၶႃႈၼေႃႈ။ ၵွပ်ႈလူၺ်ႈလွင်ႈမီးငဝ်းလၢႆး ဢမ်ႇပေႃးၶႂ်ႈၶႅမ်ႉ တွၼ်ႈတႃႇၼႂ်းမိူင်းသီႇရီႇယႃႇ လႄႈၵေႃႈ ယဝ်ႉၵေႃႈ ၽၢႆႇတၢင်းၵွင်တပ်ႉဢဵၼ်ႁႅင်းဢိတ်ႇသရေးၵေႃႈ လႆႈမီးၵၢၼ်မႃးဝူၼ်ႉမေးထတ်းသၢင်တူၺ်း လူၺ်ႈလွင်ႈဝႃႈ တၢင်းမိူင်းသီႇရီႇယႃႇၼၼ်ႉၵေႃႈ တီႈဢၼ်လူၺ်ႈလွင်ႈတၢင်း ၵွင်တပ်ႉဢဵၼ်ႁႅင်းတၢင်းတူႇရၵီႇ တီႈပိူၼ်ႈမီးၵၢၼ်သူင်ႇတႁၢၼ် ၼၼ်ႉၵေႃႈ ဢဵၼ်ႁႅင်းၼႃႈသိုၵ်း တီႈၶဝ်ႈမႃးပႂ်ႉၸွမ်း ႁႄႉၵင်ႈလႅၼ်လိၼ် ၼၼ်ႉၵေႃႈ သူင်ႇဢဵၼ်ႁႅင်းၼႃႈသိုၵ်းၶဝ်ႈမႃး ပိူဝ်ႈတႃႇတေမီးငဝ်းလၢႆးၸိူင်ႉႁိုဝ် ဢၼ်ဝႃႈၼၼ်ႉၼႆ ၽၢႆႇတၢင်းဢိတ်ႇသရေးၵေႃႈ ဢမ်ႇပေႃးဝႆႉဝၢင်းၸႂ် ၵွပ်ႈၼႆသေလႄႈ လႆႈမီးၵၢၼ်ထူဝ်းၼႃႈသိုၵ်းသေ ၸႂ်ႉဢဵၼ်ႁႅင်းၼႃႈသိုၵ်း ၽိုတ်ႉၶဝ်ႈၸူး တီႈဢၼ်ယူႇႁိမ်းၸမ် တီႈမိူင်းသီႇရီႇယႃႇ ၼႆၶႃႈၼေႃႈ။ တီႈသီႇရီႇယႃႇၼၼ်ႉၵေႃႈ လႆႈပဵၼ်မိူင်းတီႈဢၼ် ယူႇၼႂ်းဝူင်ႈၵၢင် တၢင်းဢိတ်ႇသရေး တၢင်းဝူင်ႈၵၢင်ၶွင်မိူင်းဢိတ်ႇသရေးလႄႈ တၢင်းတူႇရၵီႇ ၼႆၶႃႈ။ ၽၢႆႇတၢင်းတူႇရၵီႇၼႆႉ ၵွပ်ႈလူၺ်ႈလွင်ႈ ပဵၼ်မိူင်းတီႈဢၼ်ယႂ်ႇ ၼၼ်ႉၵေႃႈ ၵွင်တပ်ႉဢဵၼ်ႁႅင်းတီႈဢၼ်ယႂ်ႇ ဢမ်ႇၼၼ်ၵေႃႈ ၽၢႆႇတၢင်းဢိတ်ႇသရေးၼႆႉ လႆႈမီးၵၢၼ်ဝူၼ်ႉမေးထတ်းသၢင် မၵ်းမၼ်ႈဝႃႈ ၵွင်တပ်ႉဢဵၼ်ႁႅင်းသီႇရီႇယႃႇၼႆႉ တီႈပူၼ်ႉမႃး ဢမ်ႇၼၼ်ၵေႃႈ လူၺ်ႈလွင်ႈတႁၢၼ် မၢၵ်ႇမိုဝ်းၸိုၼ်းယၢမ်း ၵူႈၸိူဝ်ႉမဵဝ်းၼႆႉ ဢၢပ်ႈတေပဵၼ်တၢင်းတူႇရၵီႇ သိူမ်ဢဵၼ်ႁႅင်းၶဝ်ႈမႃး ဢမ်ႇၼၼ်ၵေႃႈ ၸွႆႈဢီးပၼ် ၸွႆႈဢီးပၼ်လႄႈ ပဵၼ် ဢၢပ်ႈပဵၼ်ၸိူၵ်ႈသဵၼ်ႈယႂ်ႇ ၸွႆႈၶဝ်ႈမႃးၼႆ ၵွပ်ႈၼႆသေလႄႈ ဢိတ်ႇသရေးၼႆႉၵေႃႈ လႆႈမီးၵၢၼ်ထူဝ်းၼႃႈသိုၵ်း လေႃႇတိုၵ်း ပၢတ်ႇၶဝ်ႈၵႂႃႇတၢင်းမိူင်းသီႇရီႇယႃႇ လူၺ်ႈလွင်ႈတၢင်းႁိမ်းလႅၼ်လိၼ် တီႈဢၼ်ၵွၼ်ႇ တီႈဢၼ်ပူၼ်ႉမႃး ဝူင်ႈပူၼ်ႉမႃးၼႆႉၵေႃႈ တီႈလႆႈမီးတၢင်းၵွင်တပ်ႉဢဵၼ်ႁႅင်း ၽၢႆႇတၢင်းၼိူဝ်ၵၢင်ႁၢဝ်ၶွင်ဢိတ်ႇသရေး လႆႈပိုတ်ႇၼႃႈသိုၵ်း လေႃႇတိုၵ်းတီႈၼႂ်းၵၢင်ႁိူဝ်းမိၼ် ၽၢႆႇတိုၵ်း ၼၼ်ႉၵေႃႈ တီႈယူႇၼႂ်းမိူင်းသီႇရီႇယႃႇၼၼ်ႉၶႃႈ တီႈပူၼ်ႉမႃးၼႆႉ လူၺ်ႈလွင်ႈၽၵ်းတူလႄႈ ၸိူၵ်ႈမၼ်းၼၼ်ႉ လႆႈႁူႉလူၺ်ႈလွင်ႈဝႃႈ ၸိူၵ်ႈသဵၼ်ႈယႂ်ႇလႄႈ ၽၵ်းတူလူင်မၼ်းၼၼ်ႉ ပဵၼ်ၽႂ်။ ၵမ်းၼႆႉ ဢိတ်ႇသရေးၼႆႉ လႆႈၵၢၵ်ႇသေႃးလႄႈ ပိုတ်ႇတူၺ်းႁူႉယဝ်ႉဝႃႈ မၼ်းပဵၼ်ၸိူင်ႉႁိုဝ် လွင်ႈတၢင်းမၼ်း တီႈၵႂႃႇတီႈမႃး ႁဵတ်းသင်လႄႈ သီႇရီႇယႃႇၼႆႉၵေႃႈ လႆႈမီးၵၢၼ်ႁတ်းပိုတ်ႇၼႃႈသိုၵ်းၸူး တွပ်ႇတူဝ်ႈႁဝ်းၶိုၼ်း ၵွပ်ႈလူၺ်ႈလွင်ႈ ထႃႈၽၢႆႇတၢင်း ၵွင်တပ်ႉဢဵၼ်ႁႅင်းသီႇရီႇယႃႇ လႄႈၵေႃႈ မိူင်းသီႇရီႇယႃႇၼႆႉ တႃႇလဵဝ်ၼႆႉ ဢၼ်မီးၽူႈၼမ်းပဵၼ်ပရထႃးၼႃးထိပတီး တီႈၶိုၼ်ႈမႃးပဵၼ်ၽူႈၼမ်းမႂ်ႇၼႆႉ လူၺ်ႈလွင်ႈတၢင်းလင်မၼ်းမႃးၵေႃႈ တေမီး ၵဵဝ်ႇၵပ်းလူၺ်ႈလွင်ႈတၢင်းမိူင်းတူႇရၵီႇ မၼ်းၵေႃႈ ၽၢႆႇတၢင်းဢဵၼ်ႁႅင်းၵွင်တပ်ႉတူႇရၵီႇၼႆႉ ဢၢပ်ႈလႆႈပဵၼ်ၸိူၵ်ႈသဵၼ်ႈယႂ်ႇ လႆႈပဵၼ် တိုတ်ႉတၢႆပၼ်ႁႅင်း ၼၼ်ႉၵေႃႈ ပဵၼ်ၸိူၵ်ႈသဵၼ်ႈယႂ်ႇၵေႃႈ ပဵၼ်မၢၵ်ႇလေႃႉၵိင်ႈဢီးပၼ်ယူႇတၢင်းလင်ၼႆ လူၺ်ႈလွင်ႈ တၢင်းၵွင်တပ်ႉဢဵၼ်ႁႅင်းသီႇရီႇယႃႇၼၼ်ႉၵေႃႈ ဢမ်ႇယွမ်းၽႂ် ၼႆၶႃႈၼေႃႈ။ မိူၼ်လူၺ်ႈလွင်ႈတီႈဝႃႈ တၢင်းပႃႇလႅတ်ႉသတၢႆး ၼၼ်ႉၵေႃႈ ၵဵဝ်ႇၵပ်းလွင်ႈတၢင်းႁိတ်ႉပလႃႉ ၼၼ်ႉၵေႃႈ တၢင်းၼႂ်းၸုမ်းမိူင်းလေႇပႃႇၼွၼ်ႇ ၼႆၶႃႈၼေႃႈ တီႈဢၼ်မီးၵၢၼ် ၽိုတ်ႉၼႃႈသိုၵ်း လေႃႇတိုၵ်းၵၼ်မႃး ပီယၢဝ်းၶၢဝ်းႁိုင်ယဝ်ႉ ၵဵဝ်ႇၵပ်းလွင်ႈတင်းမိူင်းဢိသရေးလႄႈ တင်းလေႇပႃႇၼွၼ်ႇ မၼ်းၵေႃႈ တင်းႁိတ်ႉပလေႃႉ ၵွပ်ႈပိူဝ်ႈလူၺ်ႈလွင်ႈတင်း ၼႂ်းမိူင်းလူင်မၼ်းၼႃႇ မၼ်းၵေႃႈ တီႈပဵၼ်ၸိုင်ႈသဵၼ်ႈယႂ်ႇ တီႈဢၼ်ပႂ်ႉဢီးၸၼ်ပၼ်ယူႇၼၼ်ႉၼႃႇ ၵွပ်ႈပိူဝ်ႈမီးလူၺ်ႈလွင်ႈတင်းဢီႇရၢၼ်း လႆႈယူႇတၢင်းလင်မၼ်းယူႇၼႆ ဢၼ်ၼၼ်ႉၵေႃႈ ဢၢပ်ႈတေၶၢႆႉၶၢႆႉမိူၼ်ၸိူင်ႉၼၼ်ၼႃႇၶႃႈၼေႃႈ။ လူၺ်ႈလွင်ႈတင်း ၵွင်တပ်ႉဢဵၼ်ႁႅင်းသီႇရီႇယႃႇတႄႉ မိူင်းၵေႃႈဢမ်ႇပေႃးယႂ်ႇ ၵွင်တပ်ႉဢဵၼ်ႁႅင်းၵေႃႈတေဢမ်ႇပေႃးယႂ်ႇၵႃႈႁိုဝ် တႄႇမၼ်းသမ်ႉယူႇၼႂ်းဝူင်ႈၵၢင် ယူႇၼႂ်းဝူင်ႈၵၢင်မိူင်းၶွင်သီႇရီႇယႃႇ မၼ်းတေယူႇၼႂ်းဝူင်ႈၵၢင်တင်းမိူင်းဢိသရေးလႄႈတင်းတူႇရၵီႇ ယူႇၼႂ်းသွင်ၽင်ႇၼေႃႈ တၢင်းသၢႆႉတၢင်းၶႂႃ တႄႇၼႂ်းသီႇရီႇယႃႇၼႆႉ ဢၢပ်ႈတေယူႇၼႂ်းၵၢင်မၼ်း ၵွပ်ႈလူၺ်ႈလွင်ႈသီႇရီႇယႃႇၼႆႉ ဢၢပ်ႈတေလႆႈမီးၵၢၼ်ပိုင်ႈဢိင်ၸူးထိုင်တင်းတူႇရၵီႇၼႃႇၶႃႈၼေႃႈ။ ၽၢႆႇတၢင်းတူႇရၵီႇၼႆႉ ဢၢပ်ႈတေမီးၵၢၼ်သူင်ႇတႁၢၼ်ၼႃႇ ဢမ်ႇၼၼ်ၵေႃႈ လူၺ်ႈလွင်ႈဢႃႇဝုတ်ႉ လၢႆၸိူဝ်ႉမဵဝ်းၼႃႇၶႃႈၼေႃႈ တီႈဢၼ်တင်းၵွင်တပ်ႉဢိသရေးၼႆႉ လႆႈမီးၵၢၼ်ဝူၼ်ႉမႄးလႄႈထတ်းသၢင် ဢၢပ်ႈထၢင်ႇဝႃႈ တူႇရၵီႇၼႆႉ ပဵၼ်ၵူၼ်းတီႈၸွႆႈသိူမ်ဢဵၼ်ႁႅင်းၶိုၼ်ႈမႃး။ ၵွပ်ႈၼႆသေလႄႈ ဢိသရေးၵေႃႈဢမ်ႇယွမ်းထွႆ လႆႈထူဝ်းၼႃႈသိုၵ်း လေႃႇတိုၵ်းပၢတ်ႇၶဝ်ႈၵႂႃႇၼႂ်းမိူင်းသီႇရီႇယႃႇ လႄႈၵေႃႈ လိူဝ်သေၼၼ်ႉၵေႃႈ ၵမ်းၼႆႉ ၽၢႆႇတၢင်းၵွင်တပ်ႉဢဵၼ်ႁႅင်းဢိသရေးၼႆႉၵေႃႈ လႆႈသူင်ႇတင်ႈတႄႇၵႃးၵမ်လဵၵ်း တင်ႈတႄႇလၢၵ်ႈၼႃႈၶီႇပၼႃးဝုတ်ႉ ၵွင်တပ်ႉဢဵၼ်ႁႅင်းၵူၼ်း လႄႈၵေႃႈ ၶဝ်ႈဢိူမ်ႈၸူးတီႈမိူင်းသီႇရီႇယႃႇ ဢမ်ႇဝႃႈၽင်ႇၼႂ်းလႅၼ်လိၼ် ဢမ်ႇဝႃႈၶဝ်ႈၵႂႃႇၼႂ်းမိူင်းဢိတ်းဢွတ်းၼႃႇၶႃႈၼေႃႈ လႄႈၶႂ်ႈၶဝ်ႈၵႂႃႇလိုၵ်ႉဝႆႉယၢမ်းၽွင်းလဵဝ်ၼႃႇၶႃႈၼေႃႈ။ ႁဵတ်းႁႂ်ႈၽၢႆႇတၢင်းၵွင်တပ်ႉဢဵၼ်ႁႅင်းတူႇရၵီႇ ဢမ်ႇၼၼ်ၵေႃႈ မိူင်းတူႇရၵီႇၼႆႉၵေႃႈ တေမီးၽူႈၼမ်းၼေႃႈ ၽူႈၼမ်းၼႆႉ ဢၢပ်ႈတေမီးၵၢၼ် ပိူၼ်ႈႁွင်ႉဝႃႈ ဢၢပ်ႈတေမီးၵၢၼ် ဝူၼ်ႉမႄးထတ်းသၢင်တူၺ်းထႅင်ႈၵမ်းၼိုင်ႈဝႃႈ ဢမ်ႇၸႂ်ႈ ပေႃးဝႃႈဢမ်ႇမီးသီႇရီႇယႃႇယူႇၼႂ်းၵၢင်မၼ်းၼႆ တူႇရၵီႇလႄႈတင်းဢိသရေးၼႆႉ ဢၢပ်ႈပဵၼ်ပၢင်တိုၵ်းလႄႈ ထူဝ်းၼႃႈသိုၵ်း လေႃႇတိုၵ်းၵၼ်ၵႂႃႇယဝ်ႉ ၸၢင်ႈပဵၼ်လႆႈၼႆ။ လူၺ်ႈလွင်ႈမီးမိူင်းသီႇရီႇယႃႇၼႆႉ ယူႇၶႅၼ်ႈၵၢင်မၼ်းယူႇၼႆ ၵွပ်ႈၼႆသေလႄႈ တေပဵၼ်ပၢင်တိုၵ်းႁေ ထူဝ်းၼႃႈသိုၵ်း လေႃႇတိုၵ်းၵၼ် တူၺ်းသေၶျႃႇၵေႃႈဢမ်ႇလႆႈၶႃႈၼေႃႈ။ ၵွပ်ႈလူၺ်ႈလွင်ႈမိူင်းသီႇရီႇယႃႇၼႆႉ ယူႇၼႂ်းၵႄႈၵၢင်ဝူင်ႈၵၢင်မၼ်းယူႇၼႆ ဢၼ်ၼႆႉပဵၼ် ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ငဝ်းလၢႆးတီႈဢၼ်ပဵၼ်ပၢင်တိုၵ်းလႄႈ သုၵ်ႉယုင်ႈတီႈမၼ်းလၢမ်းၵႂႃႇ ၽႆးလုၵ်ႉၼိုင်ႈၵွင်ၼမ်ၵႃႈၼေႃႈ မိူဝ်ႈပူၼ်ႉမႃး မၼ်းလူၺ်ႈလွင်ႈတင်းလေႇပႃႇၼွၼ်ႇ ႁိတ်ႉပလေႃႉ ၵဵဝ်ႇၵပ်းလူၺ်ႈလွင်ႈတင်းဢိသရေး လႆႈပိုတ်ႇတိုၵ်း ၼႃႈသိုၵ်းၸူးၵၼ်ယူႇၼၼ်ႉ မၼ်းပဵၼ်ၽႆးမုၵ်ႉၼိုင်ႈမုၵ်ႉသွင် ၵမ်းၼႆႉမၼ်းလၢမ်းၵႂႃႇမႃးထိုင်တီႈမိူင်းသီႇရီႇယႃႇ သီႇရီႇယႃႇၼႆႉ ၵမ်းပဵၼ်ၸိူင်ႉႁိုဝ်လႃႇ ပဵၼ်ၽႆးၵွင်ၽႆးမုၵ်ႉထီႉသၢမ် ပေႃးၵွင်ၽႆးမုၵ်ႉထီႉသၢမ်မႃးၼႆႉ ဢၼ်ပဵၼ်ၽႆးၶဵတ်ႇ ဢၼ်ပႆၸပ်းပၼ်ၵွင်ၽႆး ဢၼ်တေၵႂႃႇတၢင်းၼႃႈၼၼ်ႉ ဢမ်ႇတေမီးထႅင်ႈ ၼၼ်ႉၵေႃႈ ၽၢႆႇတၢင်းဢိသရေးလႄႈ မၵ်းမၼ်ႈလႆႈဝူၼ်ႉတူၺ်းဝႃႈ သီႇရီႇယႃႇၼႆႉ ဢၢပ်ႈတေမီးၵွင်တပ်ႉဢဵၼ်ႁႅင်းတူႇရၵီႇ ၶဝ်ႈမႃးသိူမ်ဢဵၼ်ႁႅင်းၸွႆႈ ၼၼ်ႉၵေႃႈပဵၼ် ၸိူၵ်ႈသဵၼ်ႈယႂ်ႇလူင်မၼ်းႁေ ပႆၸွႆႈထႅမ်ယူႇၼႆ ၵွပ်ႈၼႆသေလႄႈ ဢိသရေးၼႆႉၵေႃႈ ဢမ်ႇယွမ်းလႆႈမီးၵၢၼ်ထူဝ်းၼႃႈသိုၵ်းလေႃႇတိုၵ်း ပၵ်းၶဝ်ႈၵႂႃႇၼႂ်းမိူင်းသီႇရီႇယႃႇ ၸတ်းၵၢၼ်ထူဝ်းၼႃႈသိုၵ်းၶဝ်ႈၵႂႃႇတိၵ်းတိၵ်း သင်ၸိူဝ်ႉဝႃႈ သီႇရီႇယႃႇၼႆႉ တိုၵ်ႉပဵၼ်ၼႂ်းလွင်ႈယူႇၽၢႆႇတႂ်ႈ ဢမ်ႇၼၼ်ၵေႃႈ တိုၵ်ႉပဵၼ်ၵၢၼ်ၼႂ်းလွင်ႈတိုၵ်ႉထွမ်ႇၵႂၢမ်းတင်းတူႇရၵီႇယူႇ ဢမ်ႇၼၼ်ၵေႃႈ ၽၢႆႇတၢင်းတႁၢၼ် မၢၵ်ႇမိုဝ်းၸိုဝ်ႈယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉ တေလႆႈမႃးတီႈမိူင်းတူႇရၵီႇၼၼ်ႉ ၵွပ်ႈပိူဝ်ႈသင်လႄႈ လႆႈမႃးထူဝ်းၼႃႈသိုၵ်းလေႃႇတိုၵ်းပတ်ႉဢိသရေးၶႃႈၼႃႇ။ ပေႃးဢိသရေးၼႆႉ မၼ်းပဵၼ်ၵၢၼ်တီႈ လႆႈလေႃႇတိုၵ်းမႃး ႁဵမ်ၵႃႈလႆႈထၢင်ႇပိူင်ႈဝႆႉဝႃႈ သီႇရီႇယႃႇၼႆႉ ဢမ်ႇလႆႈယဝ်ႉ ပွႆႇဝႆႉဢမ်ႇလႆႈ။ ၵမ်းမၼ်းတေမိူၼ်ၸိူင်ႉဝႃႈ လေႇပႃႇၼွၼ်ႇၼႆထႅင်ႈ မၼ်းတေမိူၼ်ၸိူင်ႉၼႂ်းမိူင်းႁိတ်ႉပလေႃႉၼႆထႅင်ႈ။ ၵွပ်ႈၼႆသေလႄႈ ၽၢႆႇတၢင်းဢိသရေးၼႆႉၵေႃႈ လႆႈမီးၵၢၼ်ထူဝ်းၼႃႈသိုၵ်း ၽိူမ်ႉဢဵၼ်ႁႅင်း ၶဝ်ႈၽိုတ်ႉၸူးတီႈမိူင်းသီႇရီႇယႃႇတိၵ်းတိၵ်း ဢမ်ႇယဝ်ႉဢမ်ႇထၢတ်ႇဢမ်ႇဝၢႆးၼႆ ၵဵဝ်ႇၵပ်းလွင်ႈႁူဝ်ၶေႃႈၶၢဝ်ႇငဝ်းလၢႆး တီႈဢၼ်ၼွၵ်ႈမိူင်းၼႂ်းဝၼ်းမိူဝ်ႈၼႆႉၵေႃႈ မီးလူၺ်ႈလွင်ႈတင်းမိူင်းသီႇရီႇယႃႇလႄႈတင်းဢိသရေးၼေႃႈ လႄႈ မီးတင်းၵွင်တပ်ႉဢဵၼ်ႁႅင်း တီႈဢၼ်တူႇရၵီႇ ဢၢပ်ႈတေလႆႈမီးၵၢၼ်သူင်ႇၼႃႈသိုၵ်း ၶဝ်ႈၵႂႃႇပႂ်ႉၸွမ်းလႅၼ်လိၼ်ၼၼ်ႉၵေႃႈ တင်ႈၸုမ်းသိုၵ်းဝႆႉၼႆ ၵွပ်ႈၼႆသေလႄႈ ၼႂ်းဝၼ်းတၢင်းၼႃႈၼႆႉ ပေႃးဝႃႈသီႇရီႇယႃႇၼႆႉ ပဵၼ်ၵွင်တပ်ႉဢဵၼ်ႁႅင်းယူႇတီႈၵၢင်မၼ်းၼႆ ပေႃးလႆႈပဵၼ်ပၢင်တိုၵ်း ပိုတ်ႇၼႃႈသိုၵ်းၸူးဢိသရေးတဵမ်တီႈမႃးၼႆ ၵမ်းၼႆႉ ၽၢႆႇတၢင်းတူႇရၵီႇၼႆႉၵေႃႈ ဢၢပ်ႈတေမီးၵၢၼ်လူင်းမိုဝ်းၼႆၵေႃႈ ထူဝ်းၼႃႈသိုၵ်းလေႃႇတိုၵ်း ပတ်ႉဢိသရေးတူၺ်းတူင်ႇၼႆၶႃႈၼႃႇ။ ၵွပ်ႈလူၺ်ႈလွင်ႈၵၢၼ်သုၵ်ႉယုင်ႈလႄႈ တိုၵ်းၵဝ်းၵၼ်ယူႇၼႂ်းယၢမ်းၽွင်းလဵဝ်ၼႆႉၵေႃႈ မၼ်းႁဵတ်းႁႂ်ႈ ၼႂ်းပွတ်းတႃဝၼ်းဢွၵ်ႇၵၢင် တီႈဢၼ်လႆႈပဵၼ်ပၢင်သုၵ်ႉယုင်ႈၵၼ်ယူႇၼၼ်ႉၼႃႇ မၼ်းႁဵတ်းႁႂ်ႈလုၵ်ႉပဵၼ်ပိုၼ်းပဵၼ်ၾႆးလၢမ်းၵႂႃႇ တႅၼ်းတီႈမၼ်းတေမွတ်ႇၶႃႈၼေႃႈ။ မိူဝ်ႈပူၼ်ႉမႃးၵေႃႈ ဢိတ်ႇသရေးၼႆႉၵေႃႈ လႆႈမီးၵၢၼ်ပိုတ်ႇၼႃႈသိုၵ်းၸူး တီႈပဵၼ်ၸုမ်းႁိတ်ႉပလွႃႉ တီႈဢိတ်ႇသရေးလႆႈမၵ်းမၼ်ႈမႃး မၼ်းပဵၼ်ၽူႈၵေႃႇၵၢၼ်ႁၢႆႉ မၼ်းၵေႃႈပဵၼ်ၸုမ်းၽူႈၶဵၼ်ၶွင်ၶဝ်ၼႆၶႃႈၼေႃႈ။ လၢမ်းသေၼၼ်ႉၵႂႃႇထႅင်ႈ သမ်ႉပဵၼ်ထႅင်ႈ လေႇပႃႇၼွၼ်ႇၼႆၶႃႈ။ လေႇပႃႇၼွၼ်ႇ ယၢမ်းၵႃႈၼႆၶႃႈ တီႈပူၼ်ႉမႃး ပႃႇလႅတ်ႉသတၢႆး မၼ်းၵေႃႈ ၼႂ်းၵႃႇသႃႇ တေမီးၵၢၼ်ၸတ်းၵၢၼ် လႄႈ ပိုတ်ႇၼႃႈသိုၵ်း လေႃႇတိုၵ်းပတ်ႉၵၼ် ႁၢဝ်ႈႁႅင်း လႄႈ ႁဵတ်းႁႂ်ႈမိူင်းၵႃႇသႃႇ ၼၼ်ႉၵေႃႈ ပႃႇလႅတ်ႉသတၢႆးၼႆႉ လၢပ်ႈၶၢပ်ႈပဵၼ်ၼႃႈၵွင်ပဵၼ်ၼၼ်ႉၼႆ။ ၵမ်းၼႆႉ မီးသိုပ်ႇမႃးထႅင်ႈ ၵႂႃႇတၢင်းမိူင်းသီႇရီႇယႃႇ လၢမ်းၵႂႃႇတၢင်းမိူင်းသီႇရီႇယႃႇၼႆၶႃႈၼေႃႈ။ သီႇရီႇယႃႇ ႁဵမ်ၵႃႈၵမ်းၼႆႉ ပေႃးတၢင်းၼႃႈၼႆႉ ပေႃးဝႃႈပၢင်တိုၵ်းတီႈမၼ်း ဢမ်ႇယဝ်ႉဢမ်ႇဝၢႆး လူၺ်ႈလွင်ႈၵၢၼ်သုၵ်ႉယုင်ႈၵဝ်းၵၼ်ယူႇၼၼ်ႉၼႆႉ ဢၢပ်ႈတေလၢမ်းၵႂႃႇထိုင်တၢင်းမိူင်းတူႇရၵီႇလႄႈ ဢၢပ်ႈတေလႆႈပဵၼ်ပၢင်တိုၵ်းယႂ်ႇလူင် တင်းမိူင်းဢိတ်ႇသရေး လူၺ်ႈတင်းတူႇရၵီႇၵႂႃႇၵေႃႈလႆႈ ၸၢင်ႈပဵၼ်လႆႈၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈႁူဝ်ၶေႃႈၶၢဝ်ႇၼႆႉၵေႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း ၸွင်ႈၶၢဝ်ႇ တွၼ်ႈၵူႈလွင်ႈၼၼ်ႉၵေႃႈ ၸင်ႇလႆႈဢဝ်မႃးပိုၼ်ၽၢဝ်ႇ တေႃႇတႆႇလၢတ်ႈပဵၼ်ၽႃႇသႃႇၵႂၢမ်းတႆးႁဝ်း တီႈလူၺ်ႈလွင်ႈၼႂ်းၼွၵ်ႈမိူင်း တီႈဢၼ်တင်းဢိတ်ႇသရေး လူၺ်ႈတင်းသီႇရီႇယႃႇၼၼ်ႉၶႃႈၼေႃႈ လႆႈမီးၵၢၼ်ထူဝ်းၼႃႈသိုၵ်း လေႃႇတိုၵ်းပတ်ႉၵၼ်ယူႇၼၼ်ႉၼႆၶႃႈၼေႃႈ။ ယၢမ်းၽွင်းမိူဝ်ႈလဵဝ်ၼႆႉၶႃႈၼႃႇ မိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 26 လိူၼ်ထူၼ်ႈ 8 2026 ၼၼ်ႉၼႆၶႃႈၼေႃႈ မႅၼ်ႈယူႇၼႂ်းဝၼ်းပုတ်ႉၼႆၶႃႈၼေႃႈ။ မီးႁူဝ်ၶေႃႈၶၢဝ်ႇငၢဝ်းမႂ်ႇမႂ်ႇၸိူင်ႉႁိုဝ်ၼႆ ၶႃႈၵေႃႈတေမႃးဢပ်ႉတဵတ်ႉ ႁဵတ်းပဵၼ်ၶလိပ်ႉဝီႇတီႇဢူဝ်ႇ လႄႈ တၢင်ႇလူင်းၵႂႃႇပဵၼ်ၼႂ်းၶွင်ႇယူႇထုပ်ႉၶွင်ၶႃႈႁဝ်းၼႆႉ ယိၼ်းၸူမ်းပေႃႈမႄႈပီႈၼွင်ႉၶဝ် ၵူႈၸဝ်ႈၵူႈတူၼ်ၵူႈပႃး တီႈယူႇၼႂ်းမိူင်းတႆးပွတ်းပိုၼ်ႉႁဝ်းၶဝ် တီႈၶဝ်ႈမႃးပၼ်ႁႅင်းၶႃႈႁဝ်းလႄႈ ယႃႇလိုမ်းၶဝ်ႈၵႂႃႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈႁဝ်း ၼင်ႇႁိုဝ်တိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းလႄႈ ငဝ်းလၢႆးတီႈဢၼ်လူၺ်ႈလွင်ႈၵၢၼ်သုၵ်ႉယုင်ႈလႄႈ ပိုတ်ႇတိုၵ်းယိုဝ်းၵၼ်ယူႇၼႂ်းပွတ်းတႃဝၼ်းဢွၵ်ႇၵၢင်ၼၼ်ႉၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းပေႃႈမႄႈပီႈၼွင်ႉၶဝ်ယႂ်ႇၼမ်ၶႃႈ။ မႂ်ႇသုင်ၵူႈၸဝ်ႈၵူႈတူၼ်ပႃးၶႃႈ။ မႂ်ႇသုင်။